မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 5 လိူၼ်ဢေႇပရႄႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ် 5 မႂ်ႇ 8 ၶမ်ႈ ဝၼ်းသဝ် ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းၵူဝ်းၵၢင်ႉ MNDAA ထွႆဢွၵ်ႇလႃႈသဵဝ်ႈၶိုၼ်း၊ ၵူၼ်းမိူင်းဝဵင်းပၢင်လွင်း ထူပ်းၽေးဢိင်ႇသၼ်ႇ ႁိူၼ်းၵူၼ်ႇပင်း လူဝ်ႇတၢင်းၸွႆႈထႅမ်၊ သိုၵ်းမၢၼ်ႈဝဵင်းတူၼ်ႈတီး လူင်းၵဵပ်းငိုၼ်းၼႂ်းပွၵ်ႉ ၶိုင်ၸတ်းပွႆးသွၼ်းၼမ်ႉ၊ ႁွင်ႈၵၢၼ်ၾၢႆႇလမ်းၶၢတ်ႈၾိင်ႈၾႃႉ ၾူၼ်လူမ်းပၼ်ၾၢင်ႉ ၸၢင်ႈပဵၼ်ၾူၼ်လူမ်းပတ်းထွင်ႉႁႅင်းလၢႆတီႈ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ဢၼ်ၽူႈတႅမ်ႈလိၵ်ႈႁိုၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ၽေးၶဵၼ်သၽႃႇဝၼႆႉ ၵႆႉလႄႇဢဝ်ပဵၼ်တိုဝ်ႉတၢင်း တႃႇၸဝ်ႈဢႃႇၼႃႇ သိုပ်ႇၵုမ်းၵမ်ဝၢၼ်ႈမိူင်း ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းႁွမ်ႁိူင်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ တႄႇဝၼ်းထီႉ 3 လိူၼ်ထူၼ်ႈ 4 မႃး သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းၵူၼ်း ဢိၵ်ႇပႃးၶိူင်ႈၶူဝ်းၸႂ်ႉတိုဝ်း တီႈႁူင်းယႃလူင်ၵူၼ်းမိူင်းတင်းသဵင်ႈ ထွႆဢွၵ်ႇၵႂႃႇ ၼႂ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ၵူၼ်းၸမ်ၸႂ်တင်းသိုၵ်းသွင်ၾၢႆႇတႄႉ လၢတ်ႈဝႃႈ သိုၵ်းၵူဝ်းၵၢင်ႉ လႄႈ သိုၵ်းမၢၼ်ႈ တူၵ်းလူင်းၵၼ်ဝႆႉဝႃႈ ဝၼ်းထီႉ 17 လိူၼ်ထူၼ်ႈ 4 ၼႆႉ ဝႆႉပဵၼ်ဝၼ်းလိုၼ်းသုတ်းသေ ႁႂ်ႈဢွၵ်ႇဝဵင်းလႃႈသဵဝ်ႈ။ ဝၢႆးလင်ဝၼ်းထီႉ 20 လိူၼ်ထူၼ်ႈ 4 ၼႆႉ သိုၵ်းမၢၼ်ႈတေယိုတ်းဢဝ်ၶိုၼ်း ၼႂ်းဝဵင်းလႃႈသဵဝ်ႈ 12 ပွၵ်ႉ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၽူႈမီးၸၼ်ႉၼႂ်းတပ်ႉသိုၵ်းတဢၢင်းၵေႃႉၼိုင်ႈ တႅမ်ႈတၢင်ႇဝႆႉတီႈသိုဝ်ႇတူင်ႇဝူင်းမၼ်းဝႃႈ သိုၵ်းမၢၼ်ႈတေၵုမ်းၵမ် ၼႂ်းဝဵင်းလႃႈသဵဝ်ႈ တႃႇ 12 ပွၵ်ႉသေ ၼွၵ်ႈဝဵင်းလႃႈသဵဝ်ႈ တင်းသႅၼ်ဝီၼႆႉတႄႉၵေႃႈ တေပဵၼ်တပ်ႉသိုၵ်းၵူဝ်းၵၢင်ႉ ၵုမ်းၵမ်ၵႂႃႇ ဝႃႈၼႆ။ ၵူၼ်းပိုၼ်ႉတီႈတႄႉ ဢွၼ်ၵၼ်မႆႈၸႂ်ဝႆႉ ၵူဝ်သိုၵ်းမၢၼ်ႈ တင်းသိုၵ်းၵူဝ်းၵၢင်ႉ ၶိုၼ်းပဵၼ်ပၢင်တိုၵ်းၵၼ်ထႅင်ႈ။ ၼင်ႇႁိုဝ်သိုၵ်းမၢၼ်ႈ တေၶဝ်ႈမႃးၵုမ်းၵမ်လႆႈၶိုၼ်း ၼႂ်းဝဵင်းလႃႈသဵဝ်ႈၼႆႉ မီးၶၢဝ်ႇလိုဝ်းဝႆႉဝႃႈ သိုၵ်းၵူဝ်းၵၢင်ႉ တေၵႂႃႇႁပ်ႉဢဝ်သိုၵ်းမၢၼ်ႈ တင်းသိုၵ်းဝႃႉ တီႈၼမ်ႉပွင်ႇ။ ဢိင်ၼိူဝ်လွင်ႈၼႆႉ ဢူးၼီႇရၢမ်း ၽူႈၶၢၼ်ပၢၵ်ႇသိုၵ်းဝႃႉတႄႉ လၢတ်ႈဝႃႈ ၸုမ်းသိုၵ်းဝႃႉတႄႉ တိုၵ်ႉယူႇမိူၼ်ပၵ်းၵဝ်ႇပိူင်ၵဝ်ႇၵူၺ်း ဝႃႈၼႆ။ ၼႃႈတီႈဢၼ်သိုၵ်းၵူဝ်းၵၢင်ႉ ၵုမ်းၵမ် ၸႄႈတွၼ်ႈသီႇတီႈ ဢၼ်ပဵၼ် မိူင်းၵူဝ်း၊ သႅၼ်ဝီ၊ လဝ်ႉၵၢႆႇ၊ ၵူတ်ႉၶၢႆၼႆႉ မၵ်းမၼ်ႈပဵၼ်ၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈ။ ၼွၵ်ႈဝဵင်းလႃႈသဵဝ်ႈ ထႅင်ႈၾၢႆႇၼိုင်ႈ ၶူဝ်ဢေႇတီႇၼၼ်ႉၵေႃႈ တေၸၼ်ၶဝ်ႈယူႇၼႂ်းၸႄႈတွၼ်ႈသႅၼ်ဝီ ဝႃႈၼႆဝႆႉ။ ၽႅၼ်ႇလိၼ်ဝႆ ဝၼ်းထီႉ 28 လိူၼ်မၢတ်ႉၶျ် ပူၼ်ႉမႃးၼႆႉ တုမ်ႉယွၼ်ႈပႃး ၸႄႈဝဵင်းၼႂ်းမိူင်းတႆး လၢႆလၢႆတီႈ။ ၼႂ်းၸႄႈဝဵင်းပၢင်လွင်းၼႆႉ လုၵ်ႈဢွၼ်ႇသွင်ၵေႃႉ လူႉတၢႆ၊ ႁိူၼ်းယေးၵူၼ်းမိူင်း ၵူၼ်ႇပင်းလူႉၵွႆတင်းၼမ်။ ဢၼ်ၺႃးၽေးၽႅၼ်ႇလိၼ်ဝႆသေ လူႉသုမ်းၼမ်သုတ်းၼႆႉ ပဵၼ်ၼႂ်းဢိူင်ႇ တွင်ႇထီႇပွႃႇ ဝၢၼ်ႈပဢူဝ်း ဢၼ်မီးၾၢႆႇတူၵ်းဝဵင်းပၢင်လွင်း ယၢၼ်ၵႆမွၵ်ႈ 8 လၵ်း။ ဝၢၼ်ႈၼၼ်ႉ မီးလင်ႁိူၼ်းမွၵ်ႈ 150 လူႉၵွႆၵူၼ်ႇပင်းၵႂႃႇမွၵ်ႈ 100 လင်။ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် လႄႈ ယႃႈယႃ။ ၵူၼ်းဝၢၼ်ႈၵူၼ်းမိူင်း ပႃးၸဵမ်ၶႃႈႁၢပ်ႇၵၢၼ်ၶုၼ် ဢၼ်ၺႃးၽေးၽႅၼ်ႇလိၼ်ဝႆၼၼ်ႉ ယင်းပႆႇလႆႈတၢင်းၸွႆႈထႅမ်သင်ၼႆ ၵူၼ်းပိုၼ်ႉတီႈ ဝဵင်းပၢင်လွင်း ၵေႃႉၼိုင်ႈ လၢတ်ႈၼင်ႇၼႆ။ လုၵ်ႈဢွၼ်ႇသွင်ၵေႃႉ ဢၼ်ၺႃးၽေးၽႅၼ်ႇလိၼ်ဝႆသေ လူႉတၢႆၵႂႃႇၼၼ်ႉ ၵေႃႉၼိုင်ႈ ဢႃႇယုမီး 3 ၶူပ်ႇ၊ ထႅင်ႈၵေႃႉၼိုင်ႈ ဢႃႇယုမီး 10 ၶူပ်ႇ။ ၼႂ်းပိုၼ်ႉတီႈၼၼ်ႉ မီးၸုမ်းပျီႇတူႉၸိတ်ႉပဢူဝ်း PNA တူင်ႉၼိုင်ဝႆႉ၊ လွင်ႈၵပ်းသိုပ်ႇတိတ်းတေႃႇၵၼ်ၵေႃႈ ယၢပ်ႇၽိုတ်ႇဝႆႉ။ ၼႂ်းဢိူင်ႇတွင်ႇထီႇပွႃႇၼၼ်ႉ ႁိူၼ်းယေးၵူၼ်း ဢၼ်လူႉၵွႆၵႂႃႇ ပဵၼ်ဝၢၼ်ႈၼမ်ႉပၼ်းလူင်ပႅၼ်ႈ 20 လင်၊ ၼမ်ႉပၼ်းဝၢၼ်ႈၸၢၼ်း 20 လင်၊ ၼမ်ႉပၼ်းဝၢၼ်ႈႁွင်ႇ 40 လင်၊ ဝၢၼ်ႈပူးဝႃး 27 လင် လႄႈ ဝၢၼ်ႈမႆႉၺွင်ႇ သမ်ႉ 30 လင်။ ၼႂ်းပိုၼ်ႉတီႈၼၼ်ႉ ပဵၼ်ၸၢဝ်းပဢူဝ်း လႄႈ တႆး ယူႇႁူမ်ႈၵၼ်။ ဢိင်ၼိူဝ်လွင်ႈၼႆႉသေ သင်ဝႃႈ ပီႈၼွင်ႉၽူႈမီးၼမ်ႉၸႂ် တီႈၸမ်တီႈၵႆ ၶႂ်ႈႁူမ်ႈလူႇတၢၼ်းၵမ်ႉၸွႆႈၼႆၸိုင် တိတ်းတေႃႇလူႇတၢၼ်းလႆႈ တီႈမၢႆၾူၼ်း ၶုၼ်ဢွင်ႇမဵဝ်းတၢၼ်ႇ 09679829210 ၾူၼ်းမိူင်းတႆး လႄႈတင်း ၸၢႆးၸၢႆး ပၢင်လွင်း မၢႆၾူၼ်း 0618841626 မၢႆၾူၼ်းမိူင်းထႆး လႆႈၵမ်းသိုဝ်ႈ။ သိုၵ်းမၢၼ်ႈ ဢဝ်ၶိူင်ႈမိၼ်တိုၵ်း ၶိူင်ႈတရူၼ်း ပွႆႇမၢၵ်ႇ တိူဝ်ႉၺႃးၵူၼ်းမိူင်း လူႉတၢႆႁႃႈၵေႃႉ မၢတ်ႇၸဵပ်း 10 ၵေႃႉ ၼႂ်းၸႄႈဝဵင်းၼွင်ၶဵဝ်။ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်း ၸိုင်ႈတႆး SSRF ဢွၵ်ႇၽိုၼ်တမ်းငဝ်းလၢႆးဝႆႉ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပူၼ်ႉမႃးၼႆႉ ၼင်ႇၼႆ။ တႄႇဝၼ်းထီႉ 21 လိူၼ်ထူၼ်ႈ 3 ၼၼ်ႉမႃး တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 4 ၼႆႉ သိုၵ်းမၢၼ်ႈ ဢဝ်ၶိူင်ႈမိၼ်တိုၵ်း လႄႈ ၶိူင်ႈတရူၼ်း ပွႆႇမၢၵ်ႇသႂ်ႇ တိူဝ်ႉၺႃးၵူၼ်းမိူင်း တၢႆႁႃႈၵေႃႉ မၢတ်ႇၸဵပ်း 10 ၵေႃႉ၊ ႁိူၼ်းယေးၵူၼ်းဝၢၼ်ႈ လူႉၵွႆၼပ်ႉႁူဝ်သိပ်း ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ ၼႂ်းပိုၼ်ႉတီႈတပ်ႉသိုၵ်းတဢၢင်း TNLA ၵုမ်းၵမ်။ ၼႂ်းၽိုၼ်တမ်းငဝ်းလၢႆးၼၼ်ႉ ဢွၵ်ႇဝႆႉဝႃႈ ဢၼ်သိုၵ်းမၢၼ်ႈ ပိုၼ်ၼႃႈသိုၵ်းၼႆႉ ပဵၼ်ဝၢႆးၽႅၼ်ႇလိၼ်ဝႆဢိင်ႇသၼ်ႇ မီးလွင်ႈလူႉသုမ်းယႂ်ႇလူင် မိူဝ်ႈဝၼ်းထီႉ 28။ လွင်ႈၼႆႉ ၼႄၼမ်ႉၸႂ်သိုၵ်းမၢၼ်ႈဝႃႈ ၶဝ်တိုၼ်းတင်ႈၸႂ် တႃႇႁႂ်ႈဢႃႇၼႃႇၶဝ်ယိုၼ်းယၢဝ်းၵူၺ်း၊ ဢမ်ႇတူၺ်းႁၼ်တၢင်းတုၵ်ႉယၢၵ်ႈ ၵူၼ်းမိူင်းႁူပ်ႉထူပ်းသေ ၸွႆႈၵႄႈလိတ်ႈတူၺ်းထိုင်သင်ပၼ် ဝႃႈၼႆ။ ၼႂ်းဝၼ်းထီႉ 28 လိူၼ်ပူၼ်ႉမႃး ဝၼ်းပဵၼ်ဢိင်ႇသၼ်ႇႁၢဝ်ႈႁႅင်း ပတ်းပိုၼ်ႉမိူင်းႁူမ်ႈတုမ်ယူႇၼၼ်ႉ သိုၵ်းမၢၼ်ႈတင်ႈၸႂ်ပွႆႇမၢၵ်ႇသႂ်ႇ တီႈဝၢၼ်ႈၼွင်လႅင် ၼႂ်းၸႄႈဝဵင်းၼွင်ၶဵဝ် ႁိူၼ်းယေးၵူၼ်းမိူင်းလူႉၵွႆတင်းၼမ်။ ဝၢႆးလင်ၼၼ်ႉ သိုၵ်းမၢၼ်ႈၶိုၼ်းပွႆႇမၢၵ်ႇသႂ်ႇထႅင်ႈ တင်းဝၢၼ်ႈတီး ဢုမတီး ဝၢၼ်ႈသၢမ်သိူဝ် တင်းဝၢၼ်ႈၶူၵ်ႉၼမ်ႉ လႄႈ ဝၢၼ်ႈလွႆၶႂၢင် ၸဵမ်ၸိူဝ်းၼႆႉ တိူဝ်ႉၺႃးႁိူၼ်းယေးၵူၼ်းဝၢၼ်ႈလူႉၵွႆထႅင်ႈတင်းၼမ်။ ၵဝ်ႉငဝ်ႈသုၼ်ႇလႆႈၵူၼ်း ၸိုင်ႈတႆး SSRF ႁၢႆးငၢၼ်းဝႆႉၼင်ႇၼႆ။ ၼႂ်းၼႃႈတီႈၸုမ်းယိပ်းၵွင်ႈၵၢင်ႇၵုမ်းၵမ် ၼႂ်းၸိုင်ႈတႆးလၢႆလၢႆတီႈ ပိုၼ်ၽၢဝ်ႇဝႃႈ တေဢမ်ႇၸတ်းပွႆးမူၼ်ႈၵျေႃႇသွၼ်းၼမ်ႉယဝ်ႉ ဝႃႈၼႆသေတႃႉ တီႈဝဵင်းလူင်တူၼ်ႈတီးတႄႉ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ တေၸတ်းပွႆးသွၼ်းၼမ်ႉယူႇၼႆသေ ႁဵတ်းသၢင်ႈၶဵင်ႇလဵၼ်ႈၼမ်ႉဝႆႉ တိုၵ်ႉႁဵတ်းဝႆႉႁိမ်းလုမ်းလူင်ပွင်ၸိုင်ႈမိူင်းတႆး ဝဵင်းတူၼ်ႈတီး။ ဢိင်ၼိူဝ်လွင်ႈၼႆႉ ၼႂ်းပွၵ်ႉၼႂ်းယွမ်ႇဝဵင်းတူၼ်ႈတီးၵေႃႈ ၵၢင်ႉၵႄႇလူင်းၵဵပ်းငိုၼ်း တႃႇႁဵတ်းပွႆးသွၼ်းၼမ်ႉ။ တီႈၼႂ်းပွၵ်ႉၺွင်ႇၽိဝ်ႇၼၼ်ႉ ၵဵပ်းငိုၼ်း ၼိုင်ႈႁိူၼ်းလႂ် 5000 ပျႃး ထိုင် 10000 ပျႃး၊ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ ၵူၼ်းဝၢၼ်ႈၵူၼ်းမိူင်း ၼႂ်းဝဵင်းတူၼ်ႈတီးတႄႉ တိုၵ်းသူၼ်းဝႆႉဝႃႈ ယၢမ်းလဵဝ် ယွၼ်ႉပဵၼ်ၽွင်းၵူၼ်းမိူင်းထူပ်းၽေးၽႅၼ်ႇလိၼ်ဝႆ ပၢင်တိုၵ်းသိုၵ်းသိူဝ်ၵေႃႈ ယင်းပႆႇယဵၼ်၊ ဢၼ်ဢဝ်ၶိူင်ႈမိၼ် ၶိူင်ႈတရူၼ်းသေ ပွႆႇမၢၵ်ႇၵေႃႈ မီးယူႇၵူႈဝၼ်း။ ယွၼ်ႉၼၼ်လႄႈ ဢမ်ႇၶႂ်ႈႁႂ်ႈၸတ်းပၢင်မူၼ်ႈသိူဝ်း ႁဵတ်းၸွမ်းၼင်ႇၾိင်ႈထုင်း မိူၼ်ၼင်ႇ သၢႆႇႁူဝ် သုၵ်ႈတိၼ် လၢင်ႉမိုဝ်းၵၼ်ႇတေႃးၵူၼ်းထဝ်ႈ ၸိူဝ်းၼၼ်ႉတႄႉ ဢမ်ႇပဵၼ်သင် ဝႃႈၼႆ။ ယွၼ်ႉၽေးၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 ပူၼ်ႉမႃးၼၼ်ႉသေ ၵၢတ်ႇလူင်ဢူဝ်းသျၢၼ်း တီႈၵၢင်ဝဵင်းတူၼ်ႈတီး ၸတ်းတႅၵ်ႇ ႁဵတ်းႁႂ်ႈၵူၼ်းမိူင်းတိုၼ်ႇသၢၼ်ႇတူၵ်းၸႂ်။ တေႃႇထိုင်ဝၼ်းထီႉ 4 ယၢမ်းၵၢင်ၶမ်ႈၼႆႉ ၽႅၼ်ႇလိၼ်ယူႇယူႇ တိုၵ်ႉဝႆယူႇပဵၼ်ၵမ်း။ ၼႂ်းႁၢင်လိူၼ်မၢတ်ႉၶျ်ပူၼ်ႉမႃးၼႆႉ ၸုမ်းသိုၵ်းတဢၢင်း TNLA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းမိူင်းလႃး NDAA ၸိူဝ်းၼႆႉ ဢွၵ်ႇလိၵ်ႈပိုၼ်ၽၢဝ်ႇ တေဢမ်ႇၸတ်းႁဵတ်းပွႆးသွၼ်းၼမ်ႉ။ သိုၵ်းမၢၼ်ႈယိုတ်းမိူင်းတႄႉ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ တေၸတ်းႁဵတ်းၸွမ်းၼင်ႇၾိင်ႈထုင်းၵႂႃႇ ဝႃႈၼႆ။ ႁွင်ႈၵၢၼ်ၾၢႆႇၾိင်ႈၾႃႉၾူၼ်လူမ်း ပိုၼ်ၽၢဝ်ႇၼႂ်းဝၼ်းထီႉ 1 လိူၼ်ၼႆႉဝႃႈ လိူၼ်ဢေႇပရႄႇတင်းလိူၼ်မေႇၼႆႉ ပဵၼ်ၶၢဝ်းမႆႈလႄႈ ႁႅင်းမႆႈၽွင်းၶၢဝ်းၵၢင်ဝၼ်း ၶိုၼ်ႈသုင်မႃးၵူႈမိုဝ်ႉၵူႈဝၼ်း ႁဵတ်းႁႂ်ႈပဵၼ်မႃးၾူၼ်မွၵ်ႇၵုမ်ႇၼမ်ၼႃ။ ၸွမ်းသဵၼ်ႈတၢင်းၾူၼ်မွၵ်ႇၵုမ်ႇသုတ်းၶၢႆႉၵႂႃႇၼၼ်ႉ ၸင်ႇမီးပႃးလူမ်းလႅင်ႉပတ်းထွင်ႇ ၾႃႉတႅၵ်ႇၾႃႉလင် ၾူၼ်မၢၵ်ႇႁဵပ်းတူၵ်း ၸဵမ်ၸိူဝ်းၼႆႉ။ ၸွမ်းၼင်ႇၶေႃႈပိုၼ်ၽၢဝ်ႇ ႁွင်ႈၵၢၼ်ၶၢဝ်ႇငၢဝ်းၾူၼ်လူမ်း ပိုၼ်ၽၢဝ်ႇဝႆႉ ၼႂ်းဝၼ်းဢင်းၵၢၼ်းပူၼ်ႉမႃးၼႆႉၼႆၸိုင် 1 ၸူဝ်ႈမူင်းၼႆႉ ႁႅင်းလူမ်းၼႆႉ တေၸၢင်ႈပတ်းထွင်ႇလႆႈထိုင် 40 လၵ်း တေႃႇထိုင် 50 လၵ်း။ ၼႂ်းၶၢဝ်းတၢင်းလၢႆဝၼ်းၼႆႉ တီႈၼႂ်းပၢင်ႇလၢႆႇပႅင်ႇၵလႃး တင်းပၢင်ႇလၢႆႇၵပ်ႉလီႇ တေၸၢင်ႈမီးလူမ်းလႅင်ႉႁႅင်းဢွၼ်ႇသေ ၸၢင်ႈၼႅၵ်ႈလႆႈထိုင် ၸၼ်ႉလူမ်းလႅင်ႉႁႅင်းယႂ်ႇ။ ၶၢတ်ႈလၢမ်းဝႆႉဝႃႈ လူမ်းလႅင်ႉၼၼ်ႉ တေၸၢင်ႈပတ်းထွင်ႇၶဝ်ႈတီႈၼႂ်းမိူင်းမၢၼ်ႈၼႆ ဢူးလႃႉထုၼ်း ၽူႈၶၢၼ်ပၢၵ်ႇႁွင်ႈၵၢၼ်ၾိင်ႈၾႃႉၾူၼ်လူမ်း လၢတ်ႈဝႆႉၼင်ႇၼႆ။ လိူဝ်သေၼၼ်ႉၵေႃႈ ပၼ်ၾၢင်ႉႁႂ်ႈၵူၼ်းမိူင်းဝႆႉၼၵ်းၼႃတူၺ်းၸွမ်းၶၢဝ်ႇငၢဝ်းၾိင်ႈၾႃႉၾူၼ်လူမ်း ၼႂ်းၶၢဝ်းမႆႈ တႃႇၶၢဝ်းတၢင်းသၢႆၵၢၼ်မိၼ်ၼႂ်းမိူင်း တင်းသဵၼ်ႈတၢင်းၼမ်ႉၸိူဝ်းၼႆႉၵေႃႈ ႁႂ်ႈလႆႈၾၢင်ႉပႃးၸွမ်း ဝႃႈၼႆဝႆႉ။ ၵၢတ်ႇၵၢင်ၶမ်ႈဝဵင်းတႃႈၶီႈလဵၵ်း ဢၼ်ၶၢႆတီႈႁိမ်းပၢင်ႇသႅၼ်းယူဝ်းမႃႉ မႃးၶၢဝ်းႁိုင်ၼၼ်ႉ ႁွင်ႈၵၢၼ်ၾၢႆႇလိုမ်းလႆသိုၵ်းမၢၼ်ႈ တဵၵ်းၸႂ်ႉၶၢႆႉတီႈၵႂႃႇၶၢႆတၢင်းၸွၵ်းႁႅင်းလႄႈ ဢမ်ႇမီးၵူၼ်းမႃးသိုဝ်ႉၵိၼ်။ ပေႃႈၵႃႉမႄႈၵႃႉ သုမ်းတိုၼ်းလၢင်း ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉ။ မိူဝ်ႈၵူႈပွၵ်ႈ 1 ဝၼ်းလႆႈၶၢႆ 4000 5000 ထိုင် 10000 ဝၢတ်ႇ။ ယၢမ်းလဵဝ် 1 ဝၼ်း ပေႃးလႆႈၶၢႆ 1000 2000 ဝၢတ်ႇၵေႃႈ ပဵၼ်ဢၼ်ၵၢမ်ႇလီၼႆယဝ်ႉ။ ယွၼ်ႉပိူဝ်ႈဢမ်ႇတေႃႇတၢင်းလႄႈ ဢမ်ႇမီးၵူၼ်းမႃးသိုဝ်ႉၼမ်ၼႆ ၵူၼ်းပိုၼ်ႉတီႈဢၼ်ၶၢႆၵၢတ်ႇၵေႃႉၼိုင်ႈ လၢတ်ႈၼင်ႇၼႆ။ ၵၢတ်ႇၵၢင်ၶမ်ႈတီႈႁိမ်းပၢင်ႇသႅၼ်းယူဝ်းမႃႉၼႆႉ မီးမႃးၸဵမ်လႂ်၊ မၼ်းပဵၼ်တီႈၵူၼ်းၵိုၼ်းၵႂႃႇမႃးငၢႆႈ၊ မီးတၢင်းၶၢႆၶူဝ်းၵိၼ်ယမ်ႉတင်းၼမ်၊ မီးသုမ်ႉတၢင်းၵိၼ် 400 ပၢႆ၊ သိုဝ်ႉငၢႆႈၶၢႆလီလႄႈ ၵူၼ်းၵိုၼ်းငိုၼ်းၶွၼ်ႈယူႇတႃႇသေႇ။ ၵူၺ်းၵႃႈ ထိုင်မႃးႁူဝ်ပီ 2025 ၼႆႉ ႁွင်ႈၵၢၼ်ၾၢႆႇၽွင်းငမ်းလႄႈ ႁွင်ႈၵၢၼ်ၾၢႆႇလိုမ်းလႆတႂ်ႈသိုၵ်းမၢၼ်ႈ မႃးသေႃႇၼႂ်းပွၵ်ႉၼႂ်းယွမ်ႇဝႃႈ တႄႇဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ႁႂ်ႈၵူၼ်းၶၢႆၶူဝ်းၶၢႆၵၢတ်ႇၵၢင်ၶမ်ႈတင်းသဵင်ႈ ႁႂ်ႈၶၢႆႉၵႂႃႇၶၢႆတီႈပၢင်ႇပေႃႉၵွပ်ႉ။ ဝၢႆးလင်ၶၢႆႉၵၢတ်ႇၵၢင်ၶမ်ႈၵႂႃႇၶၢႆတီႈပၢင်ႇပေႃႉၵွပ်ႉ တင်ႈတႄႇလိူၼ်ၾႅပ်ႇဝႃႇရီႇမႃး တေႃႇထိုင်ယၢမ်းလဵဝ် ဢမ်ႇပဵၼ်ၵၢၼ်ယဝ်ႉ ဝႃႈၼႆ။ ၽႅၼ်ႇလိၼ်ဝႆ ဢၼ်သၼ်ႇဝႆၵႂႃႇတီႈမိူင်းမၢၼ်ႈပွတ်းၵၢင် 7.7 မၢၵ်ႇၼီႇၸုတ်ႉ မိူဝ်ႈဝၼ်းထီႉ 28 ဝၼ်းသုၵ်းပူၼ်ႉမႃးၼႆႉ ပဵင်းၵၼ်တင်းႁႅင်းတႅၵ်ႇၾူင်ႉ မၢၵ်ႇဢၼုမဵဝ်း ဢထူဝ်ႇမိၵ်ႉပွမ်ႇ 334 လုၵ်ႈၼႆ ၽူႈလူင်ႉၼႅၼ်ႈၾၢႆႇပၢႆးပိင်ႇၺႃႇ လၢတ်ႈဝႆႉတီႈသိုဝ်ႇၶၢဝ်ႇ CNN ၼင်ႇၼႆ။ လိူဝ်သေၼၼ်ႉၵေႃႈ ယွၼ်ႉၶႅပ်းၽႅၼ်ႇလိၼ်ဢိၼ်းတီးယႃး သိုပ်ႇတုမ်ႉၺႃးၶႅပ်းၽႅၼ်ႇလိၼ်ယူးရေးသျႃး ဢၼ်မီးတီႈတႂ်ႈမိူင်းမၢၼ်ႈလႄႈ ၽႅၼ်ႇလိၼ်ဝႆႁႅင်းလဵၵ်ႉႁႅင်းဢႄႇ တေၸၢင်ႈသိုပ်ႇသၼ်ႇဝႆၵႂႃႇထႅင်ႈလၢႆလၢႆလိူၼ်ယူႇ ဝႃႈၼႆ။ ၸုမ်းၾၢႆႇလဵပ်ႈႁဵၼ်းပၢႆးလိၼ်မိူင်းဢမေႇရိၵၼ်ႇ USGS ပိုၼ်ၽၢဝ်ႇဝႆႉဝႃႈ ၽႅၼ်ႇလိၼ်ဢၼ်ဝႆၵႂႃႇတီႈမိူင်းမၢၼ်ႈပွတ်းၵၢင် ႁိမ်းဝဵင်းလိူဝ်ၼႆႉ ပဵၼ်ၽႅၼ်ႇလိၼ်ဝႆႁႅင်းယႂ်ႇလိူဝ်ပိူၼ်ႈသုတ်း တီႈမိူင်းမၢၼ်ႈ ဝၢႆးလင်ပီ 1912 ဝႃႈၼႆဝႆႉ။ ဝၢႆးလင်ၽႅၼ်ႇလိၼ်ဝႆတူင်ႉၼိုင်ၵႂႃႇ ႁိမ်းဝဵင်းလိူဝ် ႁိမ်းဝဵင်းၸႄႈၵႅင်းၸိူဝ်းၼႆႉ ၽႅၼ်ႇလိၼ်ဝႆတွၼ်ႈသိုပ်ႇလင် ဝႆၶွၼ်းၵႂႃႇထႅင်ႈ ၼပ်ႉႁူဝ်ပၢၵ်ႇၵမ်း ၼႂ်းမိူင်းမၢၼ်ႈ ဢိၵ်ႇပႃးတင်းမိူင်းတႆး ႁဵတ်းႁႂ်ႈၵူၼ်းမိူင်းလႆႈပၢႆႈဢွၵ်ႇယၢၼ်ႁိူၼ်းယေးတီႈယူႇသေ လႆႈၼွၼ်းၶၢင်ႈတၢင်းဝႆႉ ယႃႇၽိုတ်ႇတႃႇယူႇသဝ်းၵိၼ်ယမ်ႉႁၢဝ်ႈႁႅင်း။ ၸုမ်းတူင်ႉၼိုင်သုၼ်ႇလႆႈတီႇၸီႇတႄႇ မိူင်းမၢၼ်ႈ 80 ၸုမ်းပၢႆ ႁူမ်ႈၵၼ်သၢၼ်ၶတ်းလွင်ႈသိုၵ်းမၢၼ်ႈ တတ်းၶၢတ်ႇသၢႆၵပ်းသိုပ်ႇ ဝၢႆးၵူၼ်းမိူင်းထူပ်းၽေးၽႅၼ်ႇလိၼ်ဝႆသေ လူဝ်ႇတၢင်းၸွႆႈထႅမ်ႁၢဝ်ႈႁႅင်း။ တီႈၼႂ်းလိၵ်ႈပိုၼ်ၽၢဝ်ႇ ဝၼ်းထီႉ 31 လိူၼ်မၢတ်ႉၶျ်ၼၼ်ႉ ပႃးဝႆႉဝႃႈ ႁႂ်ႈသိုၵ်းမၢၼ်ႈၵိုတ်းလွင်ႈတတ်းၶၢတ်ႇဢိၼ်ႇထႃႇၼႅတ်ႉ တတ်းၶၢတ်ႇသၢႆၵပ်းသိုပ်ႇလႄႈ ႁႄႉႁၢမ်ႈဢမ်ႇပၼ်ၵူၼ်းမိူင်းၶဝ်ႈထိုင်ၶၢဝ်ႇငၢဝ်းၸိူဝ်းၼႆႉဝႆးဝႆး ဝႃႈၼႆ။ ၸႄႈဝဵင်းၸိူဝ်းၺႃးတတ်းၶၢတ်ႇဢိၼ်ႇထႃႇၼႅတ်ႉ ၼႂ်းမိူင်းမၢၼ်ႈတင်းမူတ်းမီး 100 ပၢႆ။ ၼႂ်းၼၼ်ႉ မၢင်ၸိူဝ်းပဵၼ်ၸႄႈဝဵင်း ထူပ်းၽေးၽႅၼ်ႇလိၼ်ဝႆသေ တုမ်ႉယွၼ်ႈဝႆႉႁၢဝ်ႈႁႅင်း လူဝ်ႇတၢင်းၸွႆႈထႅမ်။ ယွၼ်ႉသိုၵ်းမၢၼ်ႈပိၵ်ႉဢိုတ်းႁႄႉႁၢမ်ႈဢိၼ်ႇထႃႇၼႅတ်ႉဝႆႉလႄႈ ဢမ်ႇလႆႈႁူႉၶၢဝ်းယၢမ်းၶိုတ်းတၼ်းသေ ၵူၼ်းမိူင်းလႆႈလူႉတၢႆ။ တုၵ်းယွၼ်းႁႂ်ႈသိုၵ်းမၢၼ်ႈႁပ်ႉပုၼ်ႈၽွၼ်းလွင်ႈၼႆႉသေ ၵႄႈလိတ်ႈပၼ်ဝႆးဝႆး ဝႃႈၼႆ။ ပေႃးၸႂ်ၵတ်းယဵၼ် လႅတ်ႇမႆႈတၢၼ်ႇၾႆးႁူမ်ႈၵေႃႈ ဢမ်ႇတွၼ်ႉလိူတ်ႇႁွၼ်ႉမႆႈ။ တႃႇႁႂ်ႈၵတ်းယဵၼ် လူဝ်ႇႁႂ်ႈပၢႆးယူႇလီၶႅမ်ႉ။ တႃႇပၢႆးယူႇလီၶႅမ်ႉ လူဝ်ႇမီးလုမ်းသႅၼ်ႈသႂ်။ ယႃႇၽဝ်ပႃႇထိူၼ်ႇ၊ ယႃႇယႃႉၵုၼ်ႇလွႆ၊ ယႃႇၶုတ်းႁိၼ်ၶုတ်းသၢႆးၼႂ်းၼမ်ႉဢွၵ်ႇၶၢႆ။ ႁၵ်ႉသႃသိင်ႇဝႅတ်ႉလွမ်ႉလႄႈ လူမ်းသႅၼ်ႈသႂ်သေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ဢၼ်ၽူႈတႅမ်ႈလိၵ်ႈႁိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ၽေးၶဵၼ်သၽႃႇဝၼႆႉ ၵႆႉလႄႇဢဝ်ပဵၼ်တိုဝ်ႉတၢင်း တႃႇၸဝ်ႈဢႃႇၼႃႇ သိုပ်ႇၵုမ်းၵမ်ဝၢၼ်ႈမိူင်းၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ၸဝ်ႈဢႃႇၼႃႇၼႆႉ ၼွၵ်ႈလိူဝ်တီႈလႆႈဢႃႇၼႃႇ မၼ်းဢမ်ႇဝႆႉၼၵ်းၼိူဝ်လွင်ႈလႂ်။ ပိူဝ်ႈတႃႇလႆႈဢႃႇၼႃႇၼၼ်ႉ လႆႈႁဵတ်းမိူၵ်ႈႁဵတ်းႁၢႆႉၸိူင်ႉႁိုဝ်ၵေႃႈ မၼ်းတိုၼ်းတူဝ်တၼ်းယဝ်ႉ။ ၵွပ်ႈၼၼ် ၼႃႈတီႈယိုတ်းမိူင်းၼၼ်ႉ မႃးဢႃႇလႃႉၸင်ႇလၢတ်ႈဝႃႈ ဢၼ်ၵဝ်ၶႃႈဢမ်ႇႁတ်းႁဵတ်း ဢမ်ႇမီးသင်ၼႆယဝ်ႉ။ တႃႇတေဝၵ်ႉငမ်းဝႆႉဢႃႇၼႃႇၼႆၵေႃႈ မၼ်းတိုၼ်းဝႆႉၼၵ်းပၵ်းၸႂ် ၼင်ႇၵၢၼ်ပႂ်ႉပႃးသၢႆၸႂ်တူဝ်ၵဝ်ႇမၼ်းယဝ်ႉ။ ဢမ်ႇဝႃႈၸဝ်ႈဢႃႇၼႃႇၼႂ်းမိူင်းၼွၵ်ႈမိူင်း တိုၼ်းမိူၼ်ၵၼ်ၵူႈၵေႃႉ တိုၼ်းမိူၼ်ၵၼ်ၵူႈသိုပ်ႇၵူႈပၢၼ်ယဝ်ႉ။ မိူဝ်ႈပီ 2008 ၸုမ်းသိုၵ်း ၼအဖ ႁဵတ်းၵႅင်ႈဢမ်ႇဢိူဝ်ႈလိူဝ်တေႃႇ ၽေးၶဵၼ်လူမ်းလႅင်ႉၼႃႇၵဵတ်ႉသေ တဵၵ်းႁဵတ်းပၢင်ယၢင်ႈၵၢင်ၸႂ်ၵူၼ်းမိူင်း ၼႂ်းၵႄႈၵူၼ်းတၢႆႁၢႆ 140,000 လႄႈ ၵူၼ်းႁၢမ်းယူႇႁၢမ်းၵိၼ် ႁူဝ်လၢၼ်ႉမၼ်းၼၼ်ႉ တဵၵ်းၸႂ်ႉပၼ်သဵင်ၵမ်ႉယၼ် ပိူင်ငဝ်ႈပိုင်းမိူင်း 2008 မႃး။ ၵႃႈဢမ်ႇလႆႈဢမ်ႇၸူး ၽႂ်ၵမ်ႉၽႂ်ၶတ်း ဢမ်ႇလႆႈႁၼ်ၸွမ်း ဢမ်ႇၶႂ်ႈႁူႉၸွမ်းသေတႃႉ ယူႇၽၢႆႇလဵဝ် ပိုၼ်ၽၢဝ်ႇၵႂႃႇဝႃႈ သဵင်ၵမ်ႉယၼ်မီးယူႇ 92.48% ၼႆယဝ်ႉ။ ထုၵ်ႇႁိုဝ်ဢမ်ႇထုၵ်ႇ တြႃးႁိုဝ်ဢမ်ႇတြႃး ဢၼ်ဝႃႈၼၼ်ႉ ဢမ်ႇမီးၼႂ်းၽိုၼ်ၶူးၸဝ်ႈဢႃႇၼႃႇ။ ယၼ်ၼိူဝ်လူမ်းလႅင်ႉၼႃႇၵဵတ်ႉသေ လုၵ်ႉတီႈပၢၼ် ၼအဖ ဢၼ်ဢမ်ႇမီးလၵ်းမိူင်းသေ ၶၢႆႉပဵၼ်မႃး လူင်ပွင်ၸိုင်ႈလုၵ်ႈၶိုင်ႈသိုၵ်း တႂ်ႈလၵ်းမိူင်း 2008၊ လုၵ်ႉတီႈၸွမ်ၽွင်းလူင်တဵင်းသဵင်ႇ ၶၢႆႉပဵၼ်မႃး ၸွမ်ၸိုင်ႈတဵင်းသဵင်ႇ ၸွမ်းၼင်ႇပၢင်လိူၵ်ႈတင်ႈ 2010၊ ထွတ်ႇၶူဝ်းသိုၵ်းသေ ပုတ်ႈၼုင်ႈၶူဝ်းၵူၼ်းမိူင်းသေတႃႉ ဢႃႇၼႃႇၼႆႉ သဝ်းယူႇဝႆႉၼႂ်းမိုဝ်းတပ်ႉသိုၵ်း တီႈၵဝ်ႇၵဝ်ႇၵွႆး။ ဢွင်ႇသၢၼ်းသုၵျီႇ ၸဵမ်တင်းပႃႇတီႇၵၢၼ်မိူင်းၸၢဝ်းၶိူဝ်း ဢၼ်ဝႃႈၼၼ်ႉ ဝႆႉပဵၼ်ၶွင်ထႅမ် တႃႇဢႃႇၼႃႇၸုမ်းသိုၵ်းၶဝ် ပဵၼ်တၢင်းၵၢၼ်ၵွႆး။ ၸိူင်းၵၢၼ်မိူင်းဢၼ်လၢတ်ႈမႃးၼႆႉ ႁိုင်ၵႂႃႇ 17 ပီယဝ်ႉသေတႃႉ မိူဝ်ႈလဵဝ်တေၶွပ်ႈၶိုၼ်းထႅင်ႈ လွပ်ႈၼိုင်ႈယဝ်ႉ။ ဢႃႇၼႃႇဢၼ်လႆႈလုတ်ႈမိုဝ်းၵႂႃႇ ၶၢဝ်းတၢင်း 5 ပီ 2016 တေႃႇ 2020 ၼၼ်ႉ ႁဵတ်းႁႂ်ႈၸုမ်းသိုၵ်းမၢၼ်ႈ ယိၼ်းမၢင်ၸႂ်ၼႃႇ။ 1962 တေႃႇ 2016 ၶၢဝ်းတၢင်း 50 ပီမိူင်း ၶဝ်ဢမ်ႇတွၼ်ႉထွမ်ႇ ၶေႃႈၵၢင်ၸႂ်ၵူၼ်းမိူင်းမႃး ဢမ်ႇၸႂ်ႈၶႃႈႁိုဝ်။ ပေႃးဝႃႈၵူၼ်းမိူင်း ၶိုၼ်ႈပွင်မိူင်းၵေႃႈ ယိၼ်းယုပ်ႈၽၢၼ်ႇ တွင်ႉၶူၼ်ႉၼႃႇယဝ်ႉယိုင် ယိူၼ်ႉၵၼ်ႈႁႂ်ႈတဵမ် 5 ပီၵွႆး လႅပ်ႈပေႃးၶႂ်ႈသၼ်ႇလိတ်းလိတ်း။ တေႃႈၼႆႉ ယင်းပႆႇၸႂ်ႈလူင်ပွင်ၸိုင်ႈၵူၼ်းမိူင်း ဢၼ်ၽွင်းငမ်းပၢၼ်ႇပွင်ၸွမ်း ပၵ်းပိူင်ၵူၼ်းမိူင်းၵွၼ်ႇ။ ၸင်ႇၼၼ် မွင်းႁႂ်ႈသၢၵ်ႈတမ်းလူင်ပွင်ၸိုင်ႈသုတ်းသဵင်ႈၵေႃႈ တိုၼ်းဢမ်ႇပၼ်သိုပ်ႇတေႃႇထႅင်ႈၸုပ်ႈသွင် လပ်းႁူလပ်းတႃ ၸူၼ်လိပ်းဢဝ်ၶိုၼ်း ဢႃႇၼႃႇပၢၼ်ႇပွင်ၸိုင်ႈမိူင်းယူႇယဝ်ႉ။ သၢႆၸိူင်းၵၢၼ်မိူင်းဢၼ်ၼႆႉ ႁူႉထိုင်ၵၼ် ႁၼ်ထိုင်ၵၼ်ၸႅင်ႈလႅင်းယူႇ။ ဢမ်ႇလႆႈၸႂ်ၵၼ် ဢမ်ႇတူၵ်းထုၵ်ႇမႅၼ်ႈၸွမ်း ၽိင်ႈပိူင်တြႃးၵၢၼ်မိူင်းၼႆၵေႃႈ ယွမ်းႁပ်ႉမိူၼ်ၵၼ်ယူႇ။ ၵူၺ်းၵႃႈ ၼင်ႇႁိုဝ်တေလွတ်ႈပူၼ်ႉတႂ်ႈၽႃႇတိၼ်သိုၵ်းၼၼ်ႉတႄႉ သမ်ႉဢမ်ႇတူဝ်တၼ်းၼင်ႇၵၼ် ဢမ်ႇႁူမ်ႈႁႅင်းၵၼ်လႆႈမိူဝ်ႈမိူဝ်ႈလဵဝ်ၵၼ်။ လႆလွင်ႈၸွမ်းလၢႆၼမ်ႉ လုၵ်ႉၽိုၼ်ႉၶၢဝ်းႁွင်မိူင်းမၢၼ်ႈ Myanmar Spring Revolution သေ ပၵ်းၸႂ်ၶိုင်သၢင်ႈတႃႇၸုမ်းၸၢဝ်းတူဝ်ၵဝ်ႇ ၸိူဝ်ႉၶိူဝ်းတူဝ်ၵဝ်ႇ ၶိူဝ်းႁိူၼ်းတူဝ်ၵဝ်ႇၼၼ်ႉ ပဵၼ်ထီႉၼိုင်ႈပႅတ်ႈၼႆႉ ၼမ်လိူဝ်သေၸိူဝ်းၸုၼ်ႉတူဝ်ပွႆႇၸႂ် ႁဵတ်းတႃႇၵၢၼ်မိူင်း ႁဵတ်းတႃႇၵူၼ်းမိူင်း လႆႈလွတ်ႈလူမ်ထၢင်ႇႁၢင်ႈၼၼ်ႉ တႄႉတႄႉဝႃႈဝႃႈယဝ်ႉ။ ၸိူဝ်းႁဵတ်းႁဵတ်းတႄႉယူႇၵေႃႈ ၸိူဝ်းႁဵတ်းၵႅင်ႈသမ်ႉ လႅပ်ႈၼမ်လိူဝ်တွၼ်းဝႆႉ။ ၸင်ႇၼၼ် မႃးလႃႉၼႆႉ သုပ်းပၢၼ်းၵုမ်း ၵူၼ်းမိတ်ႈသႃႇသေ ၶဝ်ႈၼႃႈဢွၵ်ႇတႃလႆႈယူႇ ၼႂ်းၵႄႈၵၢင်လၢႆလၢႆၸိုင်ႈမိူင်းယူႇၼၼ်ႉယဝ်ႉ။ ပၢင်ၵုမ် BIMSTEC ဢၼ်ႁဵတ်းယဝ်ႉၵႂႃႇမိူဝ်ႈဝႃးၼႆႉ ပဵၼ်လၵ်းထၢၼ်ဢၼ်ၼိုင်ႈယဝ်ႉ။ ၼႂ်းမိူဝ်ႈၼႆႉမိူဝ်ႈၽုၵ်ႈ ၸိူဝ်းပဵၼ်လုၵ်ႈၸုမ်းဢေႇသီႇယၼ်ႇ တေပွႆႇၶုၼ်ၽွင်းလူင်ၽၢႆႇမိူင်းၼွၵ်ႈၶဝ်မႃး လႄႇၸႂ်းထိုင်တီႈၼေႇပျီႇတေႃႇၵေႃႈ ငိၼ်းၺႃးၵၼ်ယူႇယဝ်ႉ။ မႃးဢႃႇလႃႉလႄႈ ၸုမ်းသိုၵ်းယိုတ်းမိူင်းၼႆႉ ဢမ်ႇလီတႃႇၵူၼ်းမိူင်း ဢမ်ႇလီတႃႇမၢၼ်ႈမိူင်း ဢမ်ႇလီပႃးတႃႇမိူင်းႁိမ်းႁွမ်းလႄႈ ၸိုင်ႈမိူင်းလုမ်ႈၾႃႉၵွၼ်ႇ။ ၵူၺ်းၵႃႈ ၼွၵ်ႈလိူဝ်ၸုမ်းသိုၵ်းယိုတ်းမိူင်းၼႆႉ ဢၼ်တေၵုမ်းၵွၼ်းလႆႈၸိုင်ႈမိူင်းပတ်းပိုၼ်ႉၼႆႉ ပႆႇႁၼ်ၸုမ်းတေတႅၼ်းတၢင်လႆႈ။ NUG, NUCC, K2C ပဵၼ်ဝႆႉႁင်းမၼ်းၽၢၵ်ႇၼိုင်ႈ၊ KIA, KPIC လႄႈ KPDF ၶိုင်ယူႇႁင်းမၼ်းလၢႆးၼိုင်ႈ၊ UWSA, SSA, NDAA ၸုၵ်းယူႇႁင်းၶဝ်မူႇၼိုင်ႈ၊ AA တိုၵ်းယူႇႁင်းမၼ်းသေတႃႉ ၵၢၼ်မိူင်းတႄႉ ယုင်ႈၸွမ်း TNLA, MNDAA ယူႇ ၽုင်ၼိုင်ႈၵူၺ်းၶဝ်။ မွၼ်းၼႆၵေႃႈ တႅၵ်ႇပဵၼ်သီႇၸုမ်းသေ သုၵ်ႉယူႇၵူၺ်းၶဝ်။ ယေႃႈ ၸိူဝ်းၸုမ်းလူင်းလၢႆးမိုဝ်းၸွမ်း NCA ဝႆႉသမ်ႉ ၸုၵ်းဢိူမ်ႈယူႇႁိမ်း NSPNC သေ ငွႆးသပ်းလင်သိုၵ်းမၢၼ်ႈယူႇ လူၺ်ႈလွၵ်းၸိူင်းမၼ်းတင်းမၼ်း။ ၸိူဝ်းပဵၼ်ၸုမ်းသိုၵ်းလုၵ်ႉၽိုၼ်ႉၵိူတ်ႇမႂ်ႇ ဝၢႆးပီ 2021 ၸိူင်ႉၼင်ႇ မွင်ႇသွင်းၶႃႉ ပူဝ်ႇၼၵႃးၶဝ်ၸိူဝ်းၼၼ်ႉသမ်ႉ ဢမ်ႇပေႃးလႆႈၼႃႈ TMOD ႁွင်ႈၵၢၼ်ၽွင်းလူင်ၽၢႆႇၵႅတ်ႇၶႄတႂ်ႈ NUG။ ၸုမ်းလုၵ်ႉၽိုၼ်ႉၵိူတ်ႇမႂ်ႇ ၼႂ်းတိူင်းၸႄႈၵႅင်းဝဵင်းလိူဝ်ႇၼႆႉ ၼပ်ႉၸိုဝ်ႈမၼ်း ပေႃးဢမ်ႇၶႂ်ႈၸေးလႆႈယဝ်ႉ။ ၼႂ်းငဝ်းလၢႆးၼင်ႇၼႆ ၼႂ်းၵႄႈသိုၵ်းၸၢဝ်းၶိူဝ်းၼၼ်ႉ လိူင်ႈၸႃးၽႅၼ်ႇမႄႇၶဝ်ႈမႃး၊ ၼႂ်းၵႄႈ NUG CRPH သမ်ႉ လွင်ႈၵဵပ်းငိုၼ်းၵိၼ်ငိုၼ်း သုၵ်ႉယုင်ႈႁၢင်ႈႁၢႆႉလိူဝ်ႁႅင်းမႃး၊ ၼႂ်းၵႄႈၸုမ်းလုၵ်ႉၽိုၼ်ႉၵိူတ်ႇမႂ်ႇသမ်ႉ လိူင်ႈႁိမ်ၸိင်းဢႃႇၼႃႇလႄႈ သုၼ်ႇပွင်ၵၢၼ်လႆႈငိုၼ်း ႁူင်လိုဝ်းမႃးထိုင်တီႈၵူၼ်းၼုမ်ႇမၢင်ၸိူဝ်း ၸၢၼ်ႈၸႂ်ၼိူဝ်ၵၢၼ်လုၵ်ႉၽိုၼ်ႉသေ ယၢၼ်ၽၢတ်ႇမၢၼ်ႈမိူင်းၸိူဝ်ႉၶိူဝ်းပႅတ်ႈၵႂႃႇၵေႃႈမီးမႃးယဝ်ႉ။ ၵူၺ်းၵႃႈ ၽၢႆႇၽူႈၶဵၼ်ၽုင်တႄႉ တိုၼ်းဢမ်ႇပႅၵ်ႇဢမ်ႇပိူင်ႈ ၼိမ်ၸိုင်ႈၸိုင်ႈမၼ်ႈတိုင်ႈတိုင်ႈယူႇၼိူဝ်သဵၼ်ႈတၢင်း ဝၵ်းငမ်းဝႆႉဢႃႇၼႃႇၼၼ်ႉ ၵႅၼ်ႇၵႅၵ်ႉၵႅၵ်ႉ။ လူဝ်ႇၶိူင်ႈတိုၵ်း ဢဝ်ငိုၼ်းၵူၼ်းမိူင်းသေသိုဝ်ႉ၊ လူဝ်ႇႁႅင်းတိုၵ်း ၵဵပ်းၵူၼ်းမိူင်းသႂ်ႇ၊ ၶၢၼ်းဢမ်ႇမႃး ၺွပ်းဢဝ်၊ လွၵ်ႇဢမ်ႇၵူဝ် တိုၵ်းၽဝ်။ ၽၢႆႇၼိုင်ႈ ၼင်ႇႁိုဝ်မိူင်းႁိမ်းႁွမ်း တေဢမ်ႇၸၢင်ႈဢႃႈပၢၵ်ႇ သမ်ႉဢဝ်ႁိၼ်ႁႄႈငိုၼ်းတိုၼ်း တႂ်ႈလိၼ်ၼိူဝ်လိၼ် သူင်ႇၶၢႆပေႃးပႄးသေ သိုပ်ႇသၢႆၸႂ်ၵၢၼ်မိူင်းၶဝ်။ မိူင်းႁိမ်းႁွမ်းဢၼ်ဝႃႈၼၼ်ႉၵေႃႈ ပေႃးပႆႇတိူဝ်ႉသၢင်ႈ ၽွၼ်းပၢင်ႈမၢၼ်ႈမိူင်းတူဝ်ၵဝ်ႇ ဢမ်ႇပေႉၶႂ်ႈၵဵဝ်ႇၸွမ်းၵႃႈႁိုဝ်။ ထႃႈဢမ်ႇမီးၽွၼ်းလီတီႈမၢၼ်ႈမိူင်းတူဝ်ၵဝ်ႇ ဢမ်ႇပေႉၶႂ်ႈသၼ်ႇသၢႆႇဝၢႆႇငွၵ်ႈၸွမ်းၵႃႈႁိုဝ်သေ တီႈတႄႉမႃး ၽႆးတၢင်းၼႂ်းၼႆႉ ၵူၼ်းတၢင်းၼႂ်းဢမ်ႇဢူတ်းမွတ်ႇၵဵင်ႈသႂ်လႆႈလႄႈ ႁိမ်းႁွမ်းၸင်ႇၵွႆႈၶဝ်ႈၸိမ် ငမ်းၸိၵ်းလႆႈၵွႆး။ ၸၢမ်းႁႂ်ႈၸုမ်းလုၵ်ႉၽိုၼ်ႉ ပဵၼ်ၶေႃႈလဵဝ်သဵင်လဵဝ်ၵၼ်တႄႉပႄႉ မွၵ်ႈၸဝ်ႈဢႃႇၼႃႇသိုၵ်းၼၼ်ႉ ၽႂ်လႂ်ဢမ်ႇပေႉၶႂ်ႈႁွပ်ႇမၼ်းၼင်ႇၵဝ်ႇ။ တၢမ်တူဝ်ၸုမ်းၸၢဝ်းၸိူဝ်းႁပ်ႉၸိုဝ်ႈလုၵ်ႉၽိုၼ်ႉၼႆႉ ဢမ်ႇၶီႈၶႆႈဢၼ်ဝႃႈၼၼ်ႉ ယူႇၸႂ်တႄႉႁိုဝ် တၵ်းလႆႈၶူၼ်ႉၶႆႈၶိုၼ်းၵၼ်ယဝ်ႉ။ ၸုမ်းၸဝ်ႈဢႃႇၼႃႇသိုၵ်းမၢၼ်ႈၼႆႉ ဢမ်ႇမီး 10% ၶွင်ၵူၼ်းမိူင်း 50 လၢၼ်ႉ ပတ်းပိုၼ်ႉသေတႃႉ ၶဝ်တိုၵ်ႉၵုမ်းၵမ်ငမ်းၸိၵ်းလႆႈယူႇၼႆႉ ၸွင်ႇၸႂ်ႈဝႃႈ ၵူၼ်းမိူင်းၼႆႉ ပဵၼ်ၸႂ်လဵဝ်ၵၼ် ၶႂ်ႈတိုၵ်းမူၺ်ႉပႅတ်ႈၸဝ်ႈဢႃႇၼႃႇၶဝ်တႄႉႁိုဝ်ၼႆၵေႃႈ လီလႆႈၼပ်ႉသွၼ်ႇထတ်းသၢင်ပႃးယဝ်ႉ။ ပေႃးၵွႆးတေယူႇၵႂႃႇၸွမ်းလၢႆး မူဢမ်ႇၸပ်းၼမ်ႉဢမ်ႇၶုၼ်ႇၼႆတႄႉ တႃႇတေလွတ်ႈၸၢတ်ႈၶႃႈသိုၵ်းဢမ်ႇႁၼ်။ ၸိူင်းဢၼ်ယၼ်ၼိူဝ်ၽေးသၽႃႇဝသေ သၢင်ႈၶိုၼ်းလူင်ပွင်ၸိုင်ႈ တႂ်ႈၽႃႇတိၼ်သိုၵ်းၼၼ်ႉ တၵ်းမႃးမႂ်ႇထႅင်ႈလွပ်ႈသွင်ၵူၺ်းၼႆ ၶႂ်ႈယွၼ်းတုၵ်းတၵ်ႉၸိူင်ႉၼႆၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉ သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸုမ်းတူင်ႉၼိုင်သုၼ်ႇလႆႈတီႇၸီႇတႄႇ မိူင်းမၢၼ်ႈ 80 ပၢႆ ဢွၵ်ႇလိၵ်ႈသၢၼ်ၶတ်း လွင်ႈသိုၵ်းမၢၼ်ႈတတ်းၶၢတ်ႇသၢႆၵပ်းသိုပ်ႇဝႆႉၼႂ်းမိူင်း။ သိုၵ်းမၢၼ်ႈတဵၵ်းၸႂ်ႉၶၢႆႉၵၢတ်ႇၵၢင်ၶမ်ႈ တႃႈၶီႈလဵၵ်း ၶၢႆဢမ်ႇၶၢတ်ႇလႄႈ ၵူၼ်းၶၢႆၶူဝ်းၵိၼ်းၸႂ်ႁႅင်း။ ၽႅၼ်ႇလိၼ်ဝႆတီႈမိူင်းမၢၼ်ႈၼႆႉ ပဵင်းမၢၵ်ႇဢၼုမဵဝ်း ဢထူဝ်ႇမိၵ်ႉပူမ်ႇ 334 လုၵ်ႈ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်ႇမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ်လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်းဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေယုင်ႈႁႂ်ႈမီးလွင်ႈၽိတ်းမေႃးၵၼ်ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈတူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။